မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ မႃးထူပ်းၸွမ်းၶႃႈႁဝ်း သဵင်သိူဝ်သႅၼ်ႇထႅင်ႈၶႃႈၼေႃႈ။ ဝၢႆးသေႁဝ်းၶႃႈ လႆႈႁူႉလႆႈႁၼ် 10 မိူင်းဢၼ်ယႂ်ႇၵႂၢင်ႈသေပိူၼ်ႈၵႂႃႇယဝ်ႉၼၼ်ႉ မၢင်ၸိူဝ်းၵေႃႈ တေၶႂ်ႈႁူႉဝႃႈ 10 မိူင်းဢၼ်လဵၵ်ႉသေပိူၼ်ႈ ၼႂ်းၵမ်ႇၽႃႇၼၼ်ႉသမ်ႉ တေပဵၼ်မိူင်းလႂ်ၼႆၶႃႈၼေႃႈ။ ၼႂ်းၵမ်ႇၽႃႇ ဢၼ်ႁဝ်းၶႃႈ ယူႇသၢင်ႈသဝ်းယူႇၼႆႉ ဢၼ်ၸိူဝ်ႉၸၢတ်ႈၼႂ်းၵမ်ႇၽႃႇၶဝ်ယွမ်းႁပ်ႉ ဢမ်ႇဝႃႈမိူင်းလဵၵ်ႉမိူင်းယႂ်ႇ မိူင်းတင်းမူတ်း မီးယူႇ 193 မိူင်း ဝႃႈၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ 10 မိူင်းဢၼ်လဵၵ်ႉသေပိူၼ်ႈ ၼႂ်းၵမ်ႇၽႃႇၼၼ်ႉ သမ်ႉတေပဵၼ်ၸိူဝ်းလႂ်လၢႆလၢႆၼႆၶႃႈ။ ဢၼ်လႆႈထီႉ 10 ပဵၼ်မိူင်းမေႃႇတႃႉ မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 316 လၵ်းၵီႇလူဝ်ႇ၊ မီးၵုၼ်လဵၵ်ႉလဵၵ်ႉယူႇသၢမ်ၵုၼ်၊ ၵုၼ်ၼိုင်ႈၸိုဝ်ႈၵူဝ်ႇၸူဝ်း၊ ၵုၼ်ၼိုင်ႈၸိုဝ်ႈၶူဝ်ႇရေႇၼူဝ်း၊ ၵုၼ်ၼိုင်ႈၸိုဝ်ႈမေႃႇတႃႉ၊ မီးမိူင်းလူင်ပဵၼ် ၾူဝ်ႇရေႇတႃႉ။ မိူင်းမေႃႇတႃႉၼႆႉ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 475,000 ၵေႃႉ။ မိူင်းမေႃႇတႃႉၼႆႉ ပဵၼ်မိူင်းဢၼ်မီးသဵၼ်ႈမၢႆႁူဝ်ၵူၼ်းၼမ်လႄႈ ၼႃၼႅၼ်ႈမိူင်းၼိုင်ႈ။ မိူင်းမေႃႇတႃႉၼႆႉ ပဵၼ်မိူင်းဢၼ်ၾိင်ႈၾႃႉၵတ်းယဵၼ်လီလႄႈ ယဵမ်ႈတူၺ်းပၢင်ႇလၢႆႇသႂ်သႂ်သေ ႁဵတ်းႁႂ်ႈၽူႈဢႅဝ်ႇလႄႇ သူၼ်ၸႂ်ၶဝ်ႈဢႅဝ်ႇလႄႇ ၼမ်တႄႉတႄႉ မိူင်းၼိုင်ႈယူႇယဝ်ႉ။ ဢၼ်လႆႈထီႉၵဝ်ႈ မိူင်းမႄႇတိပ်ႉ။ မိူင်းမႄႇတိပ်ႉၼႆႉ မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 300 လၵ်းၵီႇလူဝ်ႇ၊ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 437,000 ၵေႃႉ။ ယူႇၼႂ်းၵုၼ်ပၢင်ႇလၢႆႇ မႁႃႇသမုတ်ႉဢိၼ်းတီးယႃး တင်ႈယူႇ ၸဵင်ႇၸၢၼ်းဝၼ်းတူၵ်း မိူင်းဢိၼ်းတီးယႃးလႄႈ သီႇရိလင်ႇၵႃႇ။ မိူင်းမႄႇတိပ်ႉၼႆႉ မီးၵုၼ်ဢၢင်ႇႁၢင်ႈၼမ်ႉ တင်းၼမ်တင်းလၢႆလႄႈ မီးၵုၼ်ယွႆႈယႅမ်ႉယူႇ 1,192 ၵုၼ်လႄႈ မီးၵူၼ်းၽူႈတီႈသူၼ်ၸႂ်လဵၼ်ႈၼမ်ႉပၢင်ႇလၢႆႇ ၵႂႃႇဢႅဝ်ႇလႄႇယဵမ်ႈ တင်းၼမ်တင်းလၢႆယူႇယဝ်ႉ။ ဢၼ်လႆႈထီႉပႅတ်ႇ ပဵၼ်သဵၼ်ႉၶိတ်ႉလႄႈ ၼေႇဝိတ်ႉ ပဵၼ်ၵုၼ်တင်ႈယူႇၼႂ်းပၢင်ႇလၢႆႇၶရိပ်ႉပဵၼ်း မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 260 လၵ်းၵီႇလူဝ်ႇ၊ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 54,862 ၵေႃႉ။ လၢႆးလႆႈငိုၼ်းၶွင်မိူင်းၼႆႉ တေလႆႈမႃးတီႈၵၢၼ်သူင်ႇဢွၵ်ႇၵိူဝ်ဝၢၼ်သေ ၽူႈလူင်းတိုၼ်းၶဝ် သူၼ်ၸႂ်လူင်းတိုၼ်းလႄႈ ႁဵတ်းႁႂ်ႈမီးမႃး ႁူင်းလိုဝ်ႈသဝ်း တင်းၼမ်တင်းလၢႆယူႇယဝ်ႉ။ ပွတ်းၸၢၼ်းၶွင်ၵုၼ်မိူင်းၼႆႉ တေမီးႁၢတ်ႇသၢႆး ၸိုဝ်ႈသဵင်လိုဝ်းလင် သွတ်ႉၾၢႆးပေႇ ပဵၼ်ႁၢတ်ႇသၢႆးလႄႈ မီးၵွၼ်ႈႁိၼ်လဵၵ်ႉလဵၵ်ႉဢွၼ်ႇလႄႈ တင်းၼမ်ႉသႂ်သႂ်သေ ႁဵတ်းႁႂ်ႈၵိုင်ႇလႅပ်ႈၵၼ်တင်း ၽူႈဢႅဝ်ႇယဵမ်ႈလႄႈ ၽူႈလမ်ၼမ်ႉၶဝ်တႄႉတႄႉၼႆယူႇယဝ်ႉ။ ဢၼ်လႆႈထီႉၸဵတ်း ပဵၼ်ၵုၼ်မႃႇသဵဝ်း မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 181 လၵ်းၵီႇလူဝ်ႇ၊ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 61,963 ၵေႃႉ။ ၵုၼ်မႃႇသဵဝ်းၼႆႉ မိူဝ်ႈတၢင်းယၢမ်ႈပဵၼ်ဢမေႇရိၵၢၼ်ႇၵုမ်းၵမ်ပူၵ်းၶွင်သေ ဢမေႇရိၵၢၼ်ႇလႆႈပွႆႇလွတ်ႈလႅဝ်းၵႂႃႇ မိူဝ်ႈပီ 1986။ ၵုၼ်မႃႇသဵဝ်းၼႆႉ မိူဝ်ႈတၢင်းဢမေႇရိၵၢၼ်ႇယၢမ်ႈလႆႈဢဝ်ပဵၼ်ဢွင်ႈတီႈၸၢမ်းမၢၵ်ႇၼူၾႆးလူင်ၼိဝ်းၶလီးယႃးမႃးၵွၼ်ႇၼႆယဝ်ႉ။ ၵုၼ်မႃႇသဵဝ်းၼႆႉ ပဵၼ်ၵုၼ်ဢၼ်မီးတၢင်းႁၢင်ႈလီသၽႃႇဝ ပၢင်ႇလၢႆႇတဵမ်ထူၼ်ႈၶႅမ်ႉလႅပ်ႈ။ ၵုၼ်မႃႇသဵဝ်းၼႆႉ ပဵၼ်ၵုၼ်ဢၼ်မီးၵႂၢင်ႈႁိူဝ်းမိၼ်လႄႈ ႁဵတ်းႁႂ်ႈၽူႈဢႅဝ်ႇယဵမ်ႈၶဝ် ၶဝ်ႈဢႅဝ်ႇလႄႇၼမ်သေဢမ်ႇၵႃး ၵုၼ်မႃႇသဵဝ်းၼႆႉ ပဵၼ်ၵုၼ်မိူင်းဢွၼ်တၢင်းသုတ်း ဢၼ်ၸႂ်ႉငိုၼ်းၸိူဝ်ႉၸၢတ်ႈတူဝ်ၵဝ်ႇ မႃးသၢႆႈတႅၼ်းၼီႈၸွမ်းပၵ်းပိူင်ၵမ်ႇၽႃႇ။ ဢၼ်လႆႈထီႉႁူၵ်း ပဵၼ်လိၵ်ႉထႅၼ်ႇသတၢႆႇ မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 160 လၵ်းၵီႇလူဝ်ႇ၊ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 37,000 ၵေႃႉ။ မိူင်းလိၵ်ႉထႅၼ်ႇသတၢႆႇၼႆႉ တေမီးယူႇၸွမ်းထုင်ႉတၢပ်ႈလွႆဢႅၼ်း ယူႇၼႂ်းၵႄႈၵၢင်မိူင်းသဝိတ်ႉသႃႇလႅၼ်ႇလႄႈ ဢေႃးသတြေးလီးယႃး။ မိူင်းလိၵ်ႉထႅၼ်ႇသတၢႆႇၼႆႉ ပဵၼ်မိူင်းဢၼ်မီးၾိင်ႈၾႃႉသၽႃႇဝ တဵမ်ထူၼ်ႈၶႅမ်ႉလႅပ်ႈလႄႈ ႁဵတ်းႁႂ်ႈၽူႈဢႅဝ်ႇလႄႇယဵမ်ႈၼမ်တႄႉတႄႉမိူင်းၼိုင်ႈ။ မိူင်းလိၵ်ႉထႅၼ်ႇသတၢႆႇၼႆႉ ပဵၼ်မိူင်းဢၼ်ၽူႈလဵၼ်ႈဢဵၼ်ႁႅင်းၶဝ်ႈၵတ်းၶဝ် လႆႈၸႂ်တႄႉတႄႉမိူင်းၼိုင်ႈ။ လိူဝ်ၼၼ်ႉဢမ်ႇၵႃး မိူင်းလိၵ်ႉထႅၼ်ႇသတၢႆႇၼႆႉ ပဵၼ်မိူင်းဢၼ်လႆႈၸိုဝ်ႈလိုဝ်းလင် ဢၼ်ပဵၼ်မိူင်းဢၼ်ၵဵပ်းၵႃႈၶွၼ်ႇဢေႇသေပိူၼ်ႈမိူင်းၼိုင်ႈၼႆယူႇ။ သင်ဝႃႈပီႈၼွင်ႉၶဝ်ၶႂ်ႈၵႂႃႇဢႅဝ်ႇယဵမ်ႈတူၺ်း ၽိင်ႈၾႃႉသၽႃႇဝတၢင်းႁၢင်ႈလီၶွင်မိူင်းၼႆႉ တေယၢပ်ႇဢိတ်းၼိုင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈမိူင်းၼႆႉဢမ်ႇမီးဝၢင်းႁိူဝ်းမိၼ်ၼႆၶႃႈ။ ဝၢင်းႁိူဝ်းမိၼ်ဢၼ်ၸမ်သေပိူၼ်ႈၼၼ်ႉၵေႃႈ ပဵၼ်ဝၢင်းႁိူဝ်းမိၼ်သူးရိၵ်ႉ ၼႂ်းမိူင်းသဝိတ်ႉၸႃႇလႅၼ်ႇၼႆၶႃႈဢေႃႈ။ ဢၼ်ၼႆႉထီႉႁႃႈ ပဵၼ်မိူင်းသၼ်ႇမႃႇရီႇၼူဝ်ႇ မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 61 လၵ်းၵီႇလူဝ်ႇ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 32,576 ၵေႃႉ။ မိူင်းသၼ်ႇမႃႇရီႇၼူဝ်ႇၼႆႉ ပဵၼ်မိူင်းဢၼ်တင်ႈယူႇၸွမ်းတၢပ်ႈၵုင်းလွႆဢေႇၽႅၼ်ႇၼၢႆး လႄႈထုၵ်ႇမိူင်းဢီႇတလီႇလွမ်ႉႁွပ်ႈဝႆႉ။ ပဵၼ်မိူင်းဢၼ်ဢမ်ႇမီးတၢင်းဢွၵ်ႇၵႂႃႇၸူးၼမ်ႉပၢင်ႇလၢႆႇ။ မိူင်းသၼ်ႇမႃႇရီႇၼူဝ်ႇၼႆႉ ပဵၼ်မိူင်းဢၼ်မီးသိုၵ်းပိုၼ်း လႄႈပဵၼ်မိူင်းဢၼ်မီးၽိင်ႈၾႃႉသၽႃႇဝတၢင်းႁၢင်ႈလီ မိူဝ်ႈယၢမ်းၵၢင်ၼႂ်ၸဝ်ႉ လႄႈႁူဝ်ၶမ်ႈႁၢင်ႈလီသေဢမ်ႇၵႃး ႁဵတ်းႁႂ်ႈၽူႈဢႅဝ်ႇယဵမ်ႈၶဝ်သူၼ်ၸႂ်ဢႅဝ်ႇယဵမ်ႈလႄႇၼမ်တႄႉတႄႉၼႆယူႇယဝ်ႉ။ ဢၼ်ၼႆႉထီႉသီႇ ပဵၼ်မိူင်းၵုၼ်ထူႇဝႃႇလူႇ မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 26 ၵီႇလူဝ်ႇမႅတ်ႉ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 10,441 ၵေႃႉ။ ၵုၼ်ထူႇဝႃႇလူႇၼႆႉ တီႈတင်ႈယူႇၼႂ်းၵၢင်ပၢင်ႇလၢႆႇသမုတ်ႉတရႃႇပႄႇၸီႇၾိၵ်ႉ။ သဵၼ်ႈတၢင်းဢၼ်ယၢဝ်းသေပိူၼ်ႈၼႂ်းၵုၼ်ထူႇဝႃႇလူႇၼၼ်ႉၵေႃႈ တေယၢဝ်းမီးမွၵ်ႈ 8 ၵီႇလူဝ်ႇမႅတ်ႉ မီးႁူင်းယႃၼိုင်ႈလင်။ မိူဝ်ႈဢွၼ်တၢင်း ယၢမ်ႈလႆႈယူႇတႂ်ႈပူၵ်းၶွင်ဢင်းၵိတ်ႉလႄႈ ၵုၼ်ၵၢင်ထူႇဝႃႇလူႇၼၼ်ႉ ႁဵတ်းႁႂ်ႈၵူၼ်းဢမ်ႇပေႃးသူၼ်ၸႂ်ၶႂ်ႈဢႅဝ်ႇယဵမ်ႈၵႃႈႁိုဝ်။ ပေႃးမႃးၼပ်ႉတူၺ်းၽူႈမႃးဢႅဝ်ႇယဵမ်ႈၼႂ်းၵုၼ်မိူင်းထူႇဝႃႇလူႇၼၼ်ႉ မိူဝ်ႈပီ 2010 ၼၼ်ႉၸိုင် ဢမ်ႇပူၼ်ႉ 2,000 ၵေႃႉၼႆယဝ်ႉ။ ၼႂ်း 2,000 ၵေႃႉၼၼ်ႉ ၵမ်ႈၼမ်ပိူၼ်ႈတေမႃးတိတ်းတေႃႇလွင်ႈၼႃႈၵၢၼ်တႃငၢၼ်း ၵမ်ႈၼမ်ၼႆယူႇယဝ်ႉ။ ဢၼ်လႆႈထီႉသၢမ် ပဵၼ်မိူင်းၵုၼ်ၼႃႇဢူဝ်ႇလူႇ မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 21 တရၢင်းၵီႇလူဝ်ႇမႅတ်ႉ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 14,000 ၵေႃႉ။ ၵုၼ်ၼႃႇဢူဝ်ႇလူႇၼႆႉ ပဵၼ်ၵုၼ်ဢၼ်လဵၵ်ႉသေပိူၼ်ႈၼႂ်းၵမ်ႇၽႃႇ တင်ႈယူႇၼႂ်းၵုၼ်ဢေႃးသတြေးလီးယႃးလႄႈ ယူႇၼႂ်းၵၢင်ပၢင်ႇလၢႆႇသမုတ်ႉတရႃႇပႄႇၸီႇၾိၵ်ႉ။ လၢႆးလႆႈငိုၼ်းၶွင်မိူင်းၼႆႉ တေလုၵ်ႉမႃးတီႈၵၢၼ်သူင်ႇဢွၵ်ႇ ထၢတ်ႈႁႄႈ ၵွၼ်ႈႁိၼ်ၽွတ်ႉၽိတ်ႉ ႁဵတ်းႁႂ်ႈမိူင်းၼႆႉမီးလၢႆးလႆႈထိုင်သုင်တႄႉတႄႉ ၼႂ်းၵမ်ႇၽႃႇမိူင်းၼိုင်ႈၼႆယူႇယဝ်ႉ။ မိူဝ်ႈႁႄႈလႄႈၵွၼ်ႈႁိၼ်ၽွတ်ႉၽိတ်ႉမူတ်းသဵင်ႈၼၼ်ႉ မိူင်းၼႃႇဢူဝ်ႇလူႇ ပဵၼ်မိူင်းဢၼ်ဢမ်ႇမီးၼႃႈလီယုမ်ႇယမ်သေ ယင်းပဵၼ်မိူင်းဢၼ်ထုၵ်ႇမွတ်ႇပႅတ်ႈၵၢၼ်ၵဵပ်းၶွၼ်ႇ။ ၼွၵ်ႈလိူဝ်လိူဝ်ၼၼ်ႉ မိူင်းၼႃႇဢူဝ်ႇလူႇ ယင်းလႆႈႁပ်ႉတၢင်းၸွႆႈထႅမ်တီႈမိူင်းဢေႃးသတြေးလီးယႃးသေ ယွၼ်ႉဝႃႈမိူင်းၼႃႇဢူဝ်ႇလူႇ ယွမ်းႁပ်ႉႁႂ်ႈမိူင်းဢေႃးသတြေးလီးယႃး တင်ႈသုၼ်ၵၢၼ်ၵပ်းသိုပ်ႇၼႂ်းမိူင်းၶဝ်ၼႆယူႇယဝ်ႉ။ လိူဝ်ၼၼ်ႉ ယင်းမီးထႅင်ႈဢွင်ႈဢႅဝ်ႇယဵမ်ႈလမ်ႇလွင်ႈ မိူၼ်ၼင်ႇ ၶွမ်ႇမၼ်ႇလဵၵ်ႉ ပဵၼ်ဢွင်ႈပိုၼ်ႉတီႈတင်ႈတပ်ႉလမ်ႇလွင်ႈၵျႃႇပၢၼ်ႇ မိူဝ်ႈသိုၵ်းၵမ်ႇၽႃႇပွၵ်ႈသွင်ၼၼ်ႉၼႆယဝ်ႉ။ ဢၼ်လႆႈထီႉသွင် ပဵၼ်မိူင်းမႃႇၼႃႇၵူဝ်ႇ မီးတၢင်းၵႂၢင်ႈၽႅၼ်ႇလိၼ်ယူႇတီႈ 2 တရၢင်းၵီႇလူဝ်ႇမႅတ်ႉ မီးသဵၼ်ႈမၢႆႁူဝ်ၵူၼ်းယူႇတီႈ 30,000 ၵေႃႉ။ မိူင်းမႃႇၼႃႇၵူဝ်ႇၼႆႉ မီးယူႇၼႂ်းမိူင်းၾရင်ႇသဵတ်ႈလႄႈ လႆႈၽၢတ်ႇဢွၵ်ႇၵႂႃႇမိူဝ်ႈပီ 1918။ မိူင်းမူဝ်ႇၼႃႇၵူဝ်ႇၼႆႉ ပဵၼ်မိူင်းဢၼ်မီးႁူဝ်ၵူၼ်းၼႃႇၼႅၼ်ႈၼမ်သေပိူၼ်ႈ ၼႂ်းၵမ်ႇၽႃႇမိူင်းၼိုင်ႈၼႆယူႇယဝ်ႉ။ လၢႆးလႆႈငိုၼ်းၶွင်မိူင်းၼႆႉ တေလုၵ်ႉမႃးတီႈၵၢၼ်ပိုတ်ႇပၢင်လွင်းၵႃႇသီႇၼူဝ်ႇလႄႈ ၵၢၼ်ၶၢႆၶူဝ်းၶွင်တၢင်ႇပိူင်ၼၼ်ႉယဝ်ႉ။ ယွၼ်ႉပိူဝ်ႈဝႃႈ မိူင်းၼႆႉဢမ်ႇမီးၵၢၼ်ၵဵပ်းၶွၼ်ႇသေ ၵဵပ်းၸွမ်းၵႃႈၼႂ်းၶူဝ်းၶွင်ၼၼ်ႉၵမ်းလဵဝ်ၼႆယဝ်ႉ။ ၶူဝ်းၶွင်ဢၼ်ၶၢႆၼႂ်းမိူင်းၼႆႉ တေမီးၵႃႈၶၼ်ယႂ်ႇတႄႉတႄႉၼႆယဝ်ႉ။ ယွၼ်ႉပိူဝ်ႈဝႃႈ မိူင်းၼႆႉဢမ်ႇမီးၵၢၼ်ၵဵပ်းၶွၼ်ႇလႄႈ ႁဵတ်းႁႂ်ႈၽူႈမၢၵ်ႈမီးလဝ်းပၢၼ်းသထေးၶဝ် ၶဝ်ႈၶၢႆႉမႃးယူႇသေ မႃးပိုတ်ႇႁူင်းၵၢၼ်ၼမ်တႄႉတႄႉၼႆယူႇယဝ်ႉ။ ႁဵတ်းႁႂ်ႈမိူင်းမူဝ်ႇၼႃႇၵူဝ်ႇ လႆႈၸိုဝ်ႈမႂ်ႇဝႃႈ မိူင်းၽူႈမၢၵ်ႈမီးလဝ်းပၢၼ်းၼႆယူႇယဝ်ႉ။ ဢၼ်လႆႈထီႉၼိုင်ႈ ပဵၼ်မိူင်းဝႃႇတီႇၵၢၼ်ႇ မီးတၢင်းၵႂၢင်ႈပိုၼ်ႉတီႈယူႇတီႈ 0.44 တရၢင်းၵီႇလူဝ်ႇမႅတ်ႉ မီးႁူဝ်ၵူၼ်းယူႇတီႈ 1,000 ၵေႃႉ။ လဵၵ်ႉမွၵ်ႈသႅၼ်းၼႆႉၵေႃႈ ၶဝ်သွၼ်ပဵၼ်မိူင်းၼႆၶႃႈဢေႃႈ။ ႁဝ်းပႆမွၵ်ႈ 40 မိၼိတ်ႉၵေႃႈ လႆႈဝႃႈပႆၸွတ်ႇတူဝ်ႈတင်းမိူင်းၼႆၶႃႈယဝ်ႉ။ ပိုၼ်ႉတီႈတီႈၼႆႉ တေဢမ်ႇတမ်းဝၢင်းၵူၼ်းမိူင်းဝႆႉပဵၼ်ပိူင်တၢႆသေ မီးၵူၼ်းမႃးႁဵတ်းၵၢၼ်လီၵုသူဝ်ႇယူႇၵူႈၶၢဝ်းၼႆယဝ်ႉ။ ပိုၼ်ႉတီႈၸိူဝ်းၼၼ်ႉ ယင်းပဵၼ်ပိုၼ်ႉတီႈသုၼ်ၵၢင်ၸၢဝ်းၶိူဝ်းၼပ်ႉယမ်သႃႇသၼႃႇၶရိတ်ႉလႄႈ မီးဝတ်ႉႁေႃလူင်ၸဝ်ႈသၼ်ႇတပႃႇပႃႇ ယူႇသၢင်ႈသဝ်းဝႆႉၼႆယဝ်ႉ။ ၸိူဝ်းဢၼ်လၢတ်ႈမႃးၸိူဝ်းၼႆႉၵေႃႈ ပဵၼ်မိူင်းဢၼ်လဵၵ်ႉသေပိူၼ်ႈ ၼႂ်းၵမ်ႇၽႃႇ 10 မိူင်း ဝႃႈၼႆၶႃႈ။ ပီႈၼွင်ႉႁဝ်းၶဝ်ၶႃႈ သင်ဝႃႈလႆႈၸႂ်တၢင်းႁူႉ ဢိတ်းဢွတ်းပိတ်းပွတ်း ပေႃးဝႃႈၼႆၸိုင် ယႃႇပေလိုမ်း တဵၵ်းထုၵ်ႇၸႂ် ႁိုဝ် တဵၵ်းတိတ်းတၢမ်းလႄႈ တဵၵ်းသပ်ႉသၶရၢႆႉပၼ်ၶႃႈသေၵမ်းၶႃႈ။ မႂ်ႇသုင်ၶႃႈ။